မႂ်ႇသုင်တင်းသဵင်ႈၶႃႈ တႃႇတႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် လမ်ႉၵတ်ႉတၢင်းမေႃႁႃႈၶေႃႈ ဢၼ်ထုၵ်ႇလီလႆႈၽိူမ်ႉထႅမ်ၼႂ်းၸၢတ်ႈပၢၼ်ႁဝ်းၵူႈဝၼ်းဝၼ်းၶႃႈ။ လမ်ႉၵတ်ႉမၢႆၼိုင်ႈ လမ်ႉၵတ်ႉတၢင်းမေႃ ၵၢၼ်ဢုပ်ႇတိတ်းတေႃႇလၢတ်ႈၸႃ ဢၼ်ႁွင်ႉဝႃႈ communication skill ၼႆၼၼ်ႉၶႃႈဢေႃႈ။ ႁဝ်းၶႃႈၼႆႉပဵၼ်ၵူၼ်းဢၼ်ယူႇလူၺ်ႈၸွမ်းမူႇၸွမ်းၸုမ်းၼႆၶႃႈလႄႈ ၵၢၼ်ဢုပ်ႇ ၵၢၼ်လၢတ်ႈ ၵၢၼ်တႅမ်ႈ ၵၢၼ်ဢၢၼ်ႇ လႄႈ ၵၢၼ်ထွမ်ႇႁဝ်းၶႃႈၼႆႉ လွင်ႈယႂ်ႇပေႉပေႉၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၽိူမ်ႉထႅမ်လမ်ႉၵတ်ႉဢၼ်ၼႆႉဝႆႉၶႃႈဢေႃႈ။ လမ်ႉၵတ်ႉမၢႆသွင်တႄႉၵေႃႈ ပဵၼ်လမ်ႉၵတ်ႉတၢင်းမေႃ ၵႄႈလိတ်ႈလွင်ႈၶွင်ႈၶမ်ပၼ်ႁႃၼႆၶႃႈဢေႃႈ။ ၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းၶႃႈယူႇၸွမ်းလွင်ႈပၼ်ႁႃ လွင်ႈၶွင်ႈၶမ်ယူႇဝႆႉၶႃႈဢေႃႈ။ ႁဝ်းၶႃႈၵုမ်ႇၵႄႈလိတ်ႈလွင်ႈၶွင်ႈၶမ်ပၼ်ႁႃၼႆႉယူႇၵူႈဝၼ်းဝၼ်းၵူၺ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈထူပ်းမႃးလွင်ႈၶွင်ႈၶမ်ပၼ်ႁႃ ဢၼ်ယႂ်ႇယႂ်ႇလူင်လူင် ဢၼ်ယၢပ်ႇယၢပ်ႇယဵၼ်းယဵၼ်းၸိုင် ႁဝ်းၶႃႈလူဝ်ႇလႆႈမီးလမ်ႉၵတ်ႉတၢင်းမေႃ လႆႈၵႄႈလိတ်ႈမၼ်းလီလီၶႃႈဢေႃႈ။ ၸင်ႇဝႃႈလူဝ်ႇလႆႈၽိူမ်ႉဝႆႉ လမ်ႉၵတ်ႉတၢင်းမေႃ လႆႈၵႄႈလိတ်ႈလွင်ႈၶွင်ႈၶမ်ပၼ်ႁႃၼႆၶႃႈဢေႃႈ။ ၶေႃႈမၢႆသၢမ်ၼႆႉၵေႃႈ လမ်ႉၵတ်ႉတၢင်းမေႃ ဢၼ်မေႃၵုမ်းထိင်းၸႂ်ၶုၺ်းႁၼ် emotional intelligence EQ ၼႆၼၼ်ႉၶႃႈဢေႃႈ။ ယွၼ်ႉပိူဝ်ႈသင်လႃႇၼႆၸိုင် တွၼ်ႈတႃႇတေႁူႉၼႆႉ မၼ်းဢမ်ႇယၢပ်ႇပဵင်းတွၼ်ႈတႃႇတေပွင်ႇၸႂ်ၶႃႈ။ တွၼ်ႈတႃႇတေပွင်ႇၸႂ်ၼႆႉ မၼ်းယၢပ်ႇလိူဝ်သေ တွၼ်ႈတႃႇတေႁူႉၼၼ်ႉၶႃႈဢေႃႈ။ တွၼ်ႈတႃႇႁဝ်းၶႃႈတေမေႃပွင်ႇၸႂ် ၼိူဝ်ပိူၼ်ႈလႄႈသင် ၼိူဝ်တူဝ်ၸဝ်ႈၵဝ်ႇလႄႈသင် မၼ်းယၢပ်ႇတႄႉတႄႉၶႃႈ။ ပေႃးဝႃႈႁဝ်းၶႃႈမေႃပွင်ႇၸႂ်ၼိူဝ်ပိူၼ်ႈ မေႃပွင်ႇၸႂ်ၶိုၼ်းၼိူဝ်တူဝ်ၸဝ်ႈၵဝ်ႇသေ မေႃၵုမ်းထိင်းၸႂ်ၶုၺ်းႁၼ်ႁဝ်းၶႃႈၼၼ်ႉၼႆၸိုင် ႁဝ်းၶႃႈတေပဵၼ်ၵူၼ်းယူႇၼႂ်းၸၢတ်ႈပၢၼ်ဢၼ်မီးတၢင်းသိူဝ်းၸႂ်ၼၼ်ႉၶႃႈ။ ၸင်ႇဝႃႈလွင်ႈမေႃၵုမ်းထိင်းၸႂ်ၶုၺ်းႁၼ်ၼႆႉ မၼ်းလွင်ႈယႂ်ႇတႄႉတႄႉၶႃႈ။ ၶေႃႈမၢႆသီႇတႄႉၵေႃႈ ပဵၼ်လမ်ႉၵတ်ႉတၢင်းမေႃ ဢၼ်မေႃယူႇသၢင်ႈၵိၼ်သဝ်း ႁႂ်ႈၵိုင်ႇငၢမ်ႇလႅပ်ႈၸွမ်းလွင်ႈလႅၵ်ႈလၢႆႈၼႆၼၼ်ႉၶႃႈဢေႃႈ။ ဢၼ်ၽၢႆႇဢင်းၵိတ်ႉႁွင်ႉဝႃႈ adaptability skill ၼႆၼၼ်ႉၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇဝႃႈလွင်ႈပိူင်ၵၢၼ်ယူႇသၢင်ႈၵိၼ်သဝ်း ဢမ်ႇဝႃႈလွင်ႈၼႃႈၵၢၼ်တႃငၢၼ်း ဢမ်ႇဝႃႈပၢႆးၸၢင်ႈၵူႈမဵဝ်းမဵဝ်း ၵူႈပၢႆးပၢႆး မၼ်းလႅၵ်ႈလၢႆႈဝႆးႁႅင်းၼႃႇၶႃႈ။ ႁဝ်းၶႃႈလူဝ်ႇလႆႈမေႃယူႇသၢင်ႈၵိၼ်သဝ်း ၸွမ်းၵၢၼ်လႅၵ်ႈလၢႆႈၼႆႉ ႁႂ်ႈမၼ်းပေႃးၵိုင်ႇငၢမ်ႇၶႃႈဢေႃႈ။ ၵမ်းလိုၼ်းသုတ်း လမ်ႉၵတ်ႉမၢႆႁႃႈတႄႉၵေႃႈ ပဵၼ်လမ်ႉၵတ်ႉတၢင်းမေႃၸတ်းၵၢၼ်ၶၢဝ်းယၢမ်းၶႃႈဢေႃႈ။ ၸၢတ်ႈပၢၼ်ဢၼ်ဝႃႈၼႆႉ မၼ်းပဵၼ်ၶၢဝ်းယၢမ်းၶႃႈဢေႃႈ။ ၼိုင်ႈၸၢတ်ႈၼႆႉ မၼ်းမီးလၢႆလၢႆၸူဝ်ႈပၢၼ်ၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၸတ်းၵၢၼ်ၸူဝ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်ၼႆၸိုင် ႁဝ်းၶႃႈလူဝ်ႇလႆႈမီးလမ်ႉၵတ်ႉတၢင်းမေႃၸတ်းၵၢၼ်ၶၢဝ်းယၢမ်းၼႆႉ ဢွၼ်တၢင်းၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈလၢတ်ႈၼႄၵႂႃႇ လမ်ႉၵတ်ႉတၢင်းမေႃႁႃႈၶေႃႈၼႆႉ ပဵၼ်ဢၼ်ႁဝ်းၶႃႈထုၵ်ႇလီၽိူမ်ႉထႅမ်ၼႂ်းၸၢတ်ႈပၢၼ်ႁဝ်းၶႃႈ ၵူႈဝၼ်းဝၼ်းၶႃႈ။ မၼ်းလူၼ်ႉမၼ်းလိူဝ် ဢၼ်ဝႃႈၼႆႉ ဢမ်ႇမီးၶႃႈ၊ မၼ်းလူဝ်ႇဝႆႉၶႃႈ၊ မၼ်းတိုၵ်ႉယွမ်းဝႆႉၵူၺ်းၶႃႈဢေႃႈၼေႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇႁူဝ်ၼႆႉ ငဝ်းႁၢင်ႈသဵင်ႁူဝ်ၼႆႉ မီးၼမ်ႉတွၼ်းၽွၼ်းလီတႃႇပီႈၼွင်ႉၶဝ်ၸိုင် ၸွႆႈတဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ တႃႇတႆးဝေႇ တိုၵ်းသူၼ်းယွင်ႈၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။